မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 11 ထိုင် 13 လိူၼ်ၸၼ်ႇဝႃႇရီႇၼႆႉ ပႃႇတီႇႁူဝ်သိူဝ် SNLD လႄႈ ၸုမ်း Australian Labor International ALI ၸုမ်းႁႅင်းၵၢၼ်ၵူႈမိူင်းမိူင်း ႁူမ်ႈၵၼ်သေ ပၼ်ပၢင်သွၼ်ၽိုၵ်းၾွၼ်ႉၼမ်ႉၵတ်ႉ ၽူႈတႅၼ်းပႃႇတီႇႁူဝ်သိူဝ် တီႈဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း။ ၽူႈၶၢၼ်ပၢၵ်ႇပႃႇတီႇႁူဝ်သိူဝ် ၸၢႆးလဵၵ်ႉတႄႉ လၢတ်ႈဝႃႈ ပႃႇတီႇႁူဝ်သိူဝ် တိုၼ်းတမ်းဝၢင်းမူႇပိူင်ဝႆႉ တႃႇႁဵတ်းသၢင်ႈၼႂ်းသၽႃးတႄႉ ပဵၼ်တႃႇမူၼ်ႉမႄးပိူင်ငဝ်ႈပိုင်းမိူင်း လႄႈ ပၵ်းပိူင်ဢၼ်ဢမ်ႇၵိုင်ႇငၢမ်ႇ တင်းၸိုင်ႈမိူင်းတီႇမူဝ်ႇၶရေႇသီႇ တုၵ်းယွၼ်းသုၼ်ႇလႆႈၸၢဝ်းၶိူဝ်း ႁႂ်ႈလႆႈၽဵင်ႇပဵင်း ၸဵမ်ၸိူဝ်းၼႆႉ ဝႃႈၼႆ။ ၼေႃႇၽူႈတႅၼ်း SNLD 40 ၵေႃႉ ၸိူဝ်းပေႉပၢင်လိူၵ်ႈတင်ႈ မိူဝ်ႈပီ 2015 ၶဝ်ႈလဵပ်ႈႁဵၼ်း။ ၽူႈမႃးၽိုၵ်းသွၼ်ပၼ်တႄႉ ပဵၼ် မိတ်ႉၸႄႇၼႃႇ သႅပ်ႉၾိၼ်ႇ ပူင်သွၼ်ပၼ် လၢႆးဝၢင်းၽႅၼ် တႃႇၽူႈတႅၼ်း ၶၢဝ်းတၢင်း 5 ပီ လႄႈ လၢႆးၵႄႈလိတ်ႈပၼ်ႁႃ ဢၼ်ၽူႈတႅၼ်းၶဝ် တေၸၢင်ႈလႆႈႁူပ်ႉထူပ်း ၸဵမ်ၸိူဝ်းၼၼ်ႉ ဝႃႈၼႆ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။